ပၼ်ၼႃႈၶႂၢင်ႉ ၸဝ်ႈၼႃႈတီႈတဵမ်တီႈဢႃႈ။ ၶႂ်ႈတင်ႈလၢၼ်ႇတီႈလႂ်ၵေႃႈ လႆႈမူတ်းဢႃႈ မိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈၶဝ် ပၢင်ႇၶပ်ႉႁႂ်ႈတင်ႈဢႃႈၼေႃႈ၊ ပၢင်ႇၶပ်ႉႁႂ်ႈတင်ႈလၢၼ်ႇ။ တင်ႈလၢၼ်ႇၼႆႉ မိူဝ်ႈၵူႈပွၵ်ႈတႄႉ ပေႃးဝႃႈတီႈၼႆႈ မၼ်းယၢမ်ႈတင်ႈဝႆႉတီႈၼႆႈဢေႃႈၼႆ မၼ်းၵေႃႈတေ ပေႃးမၼ်းၵေႃႈတေ ၵမ်ႈၼမ်ၵေႃႈ တေတင်ႈတီႈၵဝ်ႇဝႆႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းသဵၼ်ႈၼႆႉ မၼ်းတေဝႄႈသဵၼ်ႈၼႆႉၼႆႉၼႃႇ၊ ပေႃးတၢင်းလူင်ၼႆႉၼႆႉ ၶဝ်ႁူႉဝႃႈ မၼ်းမီးလၢၼ်ႇၼေႃႈ ၶဝ်တေဢမ်ႇမႃး၊ ၶဝ်တေဝႄႈသဵၼ်ႈ တၢင်းမၢႆ 2 ဢႃႈၼေႃႈ။ ပေႃးဝႃႈမၢႆ 1 ၼႆႉ ပဵၼ်တၢင်းယႂ်ႇ၊ မၢႆ 2 မႃးၼႆႉ တေပဵၼ်တၢင်းဝႄႈၼႆႉ။ တမ်းရူတ်ႇၼႆႉ ဢဝ်လွၵ်းလၢႆးတီႈဝႃႈ သဵၼ်ႈၼႆႉ တၢင်းဝႄႈၼႆႉ ၶဝ်ၵေႃႈပႂ်ႉဝႆႉမူတ်းဢေႃႈ ၶႃႈလဵဝ်ၼေႃႈ။ လၢႆလၢႆတီႈဢႃႈ ၸွမ်းတၢင်းလူင်တီႈဝႃႈ ဢၼ်လႅၼ်ႈမိူဝ်ႈၵူႈပွၵ်ႈၼႆႉ ၶဝ်တေဢမ်ႇတင်ႈၶႃႈၼေႃႈ။ ၸွမ်းတၢင်းလူင် ဢၼ်လႅၼ်ႈၵႂႃႇလႆႈ လႅၼ်ႈလႆႈဝႆးၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ လူတ်ႉမၼ်း လူတ်ႉၵႃးမၼ်းတိတ်းၼႃႇ သင်ၸိူဝ်းၼႆႉ ၶဝ်တေဢမ်ႇတင်ႈမွၼ်းတၢင်းၶႃႈၼေႃႈ။ ၵွႆး မိူဝ်ႈလဵဝ်ၼႆႉ ၶဝ်တင်ႈမူတ်းၶႃႈၼေႃႈ။ ထႅင်ႈဢိတ်းၼႆႉ သဵၼ်ႈတၢင်းလူတ်ႉတႆးၶူဝ် တႆးဢုမူင်းဝႃႈ ၸိူဝ်းၼႆႉၵေႃႈ ၶဝ်တေတင်ႈထႅင်ႈဢႃႈ တၢင်းၼႃႈၼႃႇ။ ယွၼ်ႉဝႃႈၼႆ ယွၼ်ႉပိူဝ်ႈမိူင်းထႆးၼႆႉ မၼ်းမီးၶၢဝ်ႇယိုဝ်းၵၼ်ၵူႈဝၼ်းၼေႃႈ။ ယိုဝ်းၵၼ်ၼႆႉ မၼ်းယိုဝ်းၵၼ်တင်ႈတႄႇလုၵ်ႈဢွၼ်ႇၼေႃႈ၊ လုၵ်ႈဢွၼ်ႇ ဢႃႇယု 14 ၼေႃႈ။ မၼ်းမႃးယိုဝ်းသႂ်ႇ လုၵ်ႈဢွၼ်ႇႁူင်းႁဵၼ်းၼင်ႇၵၼ်ၼေႃႈ၊ ယိုဝ်းသႂ်ႇၵေႃႈ တၢႆၵႂႃႇတင်းမူတ်းၼႆႉ ၵဝ်ႈၵေႃႉၶႃႈၼေႃႈ၊ ပႃးတင်းပူႇတင်းၼၢႆးမၼ်း။ ဢၼ်ၼၼ်ႉၵေႃႈ လွင်ႈၼိုင်ႈ။ ၵမ်းၼႆႉသမ်ႉ တေမီးထႅင်ႈ လုၵ်ႈဢွၼ်ႇႁူင်းႁဵၼ်း ဢဝ်ၵွင်ႈလွၵ်ႇၵၼ်ၼႂ်းႁူင်းႁဵၼ်း ငႃႈသႂ်ႇၵၼ်ၸိူဝ်းၼႆႉ။ ၵမ်းၼႆႉ မိူဝ်ႈၼႆႉသမ်ႉ မီးမႃးထႅင်ႈၼေႃႈ၊ မိူဝ်ႈၼႆႉသမ်ႉ မီးမႃးထႅင်ႈ။ ဢၼ်ၼႆႉသမ်ႉ ပဵၼ်တီႈ ပဵၼ်ၼႃႇယူၵ်ႉ ဢေႃးပၸေႃး ၼႃႇၶႃႈၼေႃႈ၊ ၼႃႇ ပဵၼ်ဢၼ် ၶဝ်ဝႃႈ ဢၼ်ပဵၼ်ၽူႈယႂ်ႇ ဢၼ်ၵုမ်းၵမ်ၼႂ်းပိုၼ်ႉတီႈ ၼႂ်းဝဵင်းၼူၼ်းထပူႇရီႇ ၼႃႇၶႃႈၼေႃႈ။ ၵမ်းၼႆႉ မၼ်းၼၼ်ႉ တေမီးတႅၼ်းၽွင်းၵဝ်ႇ ၶဝ်သွင်ၵေႃႉၼႆႉၵေႃႈ ပဵၼ်တႆးၵေႃႈလီၼႃႇ မၼ်းတင်းၼေႃႈ၊ မႃးယွၼ်းငိုၼ်းၵၼ် ယွၼ်းငိုၼ်းမၼ်း ယွၼ်းငိုၼ်းယူႇ မွၵ်ႈ 11 လၢၼ်ႉ ၼႃႇၶႃႈၼေႃႈ။ ၵေႃႉၼၼ်ႉ မီးပၼ် သမ်ႉပၼ်ၼႃႇၶႃႈၼေႃႈ၊ ပၼ်ဢဝ် မၼ်းၵေႃႈ လၵ်ႉၵွင်ႈယိုဝ်းသႂ်ႇသွင်သၢမ်ၵမ်း ဢဝ်ၵႂႃႇႁူင်းယႃ ၵႂႃႇတၢႆၵႂႃႇ။ ၵမ်းၼႆႉ ၸွမ်ၽွင်းလူင်မိူင်းထႆးၼႆႉၵေႃႈ ၶိုၼ်းမႃးပွႆႇထႅင်ႈ လွင်ႈၵွင်ႈၼႆႉၶႃႈၼေႃႈ။ ၵွင်ႈၼႆႉ မၼ်းႁႅင်းၼႃႇလၢဝ်းၼႆႉ ႁႂ်ႈၸဝ်ႈၼႃႈတီႈၼႆႉ တင်ႈလၢၼ်ႇလႆႈတဵမ်တီႈၼႆႉၼႃႇ။ ဢၼ်ၼၼ်ႉတႄႉ မၼ်းၼႃႇၽႂ်လႃႇ၊ မၼ်းၼႃႇ ၼိုင်ႈၼႆႉ ၼႃႇၵူၼ်းမိူင်းထႆးၼေႃႈ၊ ဢၼ်ပိူၼ်ႈလူဝ်ႇႁဵတ်းမႃးႁႃၵိၼ်ၼၼ်ႉတႄႉ တေၼႃႇ။ ၵူၺ်းၵႃႈ ၸွမ်ၽွင်းလူင်မိူင်းထႆးၼႆႉ မၼ်းၼမ်ဝူၼ်ႉၸိူင်ႉႁိုဝ်လႃႇၼႆ တႃႇတေၵႄႈၶႆပၼ်ႁႃလႆႈၼႆႉ လူဝ်ႇတင်ႈလၢၼ်ႇၼေႃႈ။ ၵမ်းၼႆႉ ပေႃးတင်ႈလၢၼ်ႇယဝ်ႉၼႆ ၵမ်းၼႆႉ မၼ်းတေမီးထႅင်ႈ ႁႅင်းၵၢၼ်ယၢၼ်မိူင်း၊ ႁႅင်းၵၢၼ်ယၢၼ်မိူင်းၼႆႉၵေႃႈ ၶဝ်မီးၼႃႇယူဝ်းပၢႆးဝႆႉၸိူင်ႉႁိုဝ်လႃႇၼႆ ၼႃႇယူဝ်းပၢႆးဝႃႈ ႁႅင်းၵၢၼ်ယၢၼ်မိူင်း တေဢမ်ႇထုၵ်ႇတွင်ႈၸွမ်းပၵ်းပိူင်ၼၼ်ႉ ဢၼ်ၼၼ်ႉတႄႉ ပဵၼ်ၼႃႇယူဝ်းပၢႆးၼေႃႈ၊ ၶဝ်ဝႃႈပဵၼ်ပေႃႇလသီႇၼႃႇၶႃႈၼေႃႈ၊ ပဵၼ်ပေႃႇလသီႇၶွင် ၽပတရ ၼေႃႈ။ ၽပတရ ၼႆႉ မၼ်းၸင်ႇဝႃႈ တမ်းရူတ်ႇဢၼ်သုင်သုတ်းၼၼ်ႉၼႃႇၼေႃႈ ၼႂ်းမိူင်းထႆးၼႃႇၶႃႈၼေႃႈ၊ ယူႇတီႈၸွမ်ၽွင်းလူင်မိူင်းထႆးၼႆႉ တႅင်ႇတင်ႈၵေႃႉၼႆႉၼႆႉ ပေႃးတႅင်ႇတင်ႈမႃးၼႃႇ မၼ်းၵေႃႈပဵၼ်ဢၼ်သုင်သုတ်းၼႃႇ တၢင်းၸွမ်ၽွင်းလူင်ၶႃႈၼေႃႈ။ ပေႃးဝႃႈၵဵဝ်ႇၵပ်းတမ်းရူတ်ႇတင်းသဵင်ႈၼႆႉ မၼ်းၵုမ်းၵမ်မူတ်းဢႃႈ။ ၵမ်းၼႆႉ မၼ်းၼႃႇ မီးပေႃႇလသီႇၸိူင်ႉႁိုဝ်လႃႇၼႆ ၸွမ်ၽွင်းလူင် မိူၼ်ၸိူင်ႉၼင်ႇ ၼိုင်ႈၼႆႉ ၸွမ်ၽွင်းလူင်မိူင်းထႆး ၸွမ်ၽွင်းလူင်ဢၼုထိၼ်းၼႆႉ သင်ႇမႃးတီႈ ၽူႈပၼ်းၶျႃးၵၢၼ်တမ်းရူတ်ႇႁႅင်ႇၶျၢတ်ႈၼေႃႈ ဢၼ်ပဵၼ်တမ်းရူတ်ႇဢၼ်သုင်သုတ်းၼႃႇ။ ၵမ်းၼႆႉ တမ်းရူတ်ႇဢၼ်သုင်သုတ်းၼႆႉၵေႃႈ သင်ႇလူင်းၵူႈပိုၼ်ႉတီႈၼေႃႈ ႁႂ်ႈတင်ႈလၢၼ်ႇ ယဝ်ႉၵေႃႈ ႁႂ်ႈမီးၼႃႇယူဝ်းပၢႆး ၵႂၢတ်ႇလၢင်ႉတၢင်ႇလဝ်ႈ ႁွင်ႉဝႃႈ ၵႂၢတ်ႇလၢင်ႉပႅတ်ႈႁႅင်းၵၢၼ်ယၢၼ်မိူင်း ၶဝ်ဝႃႈ ဢႅၵ်ႉသရေးၵူႈပိုၼ်ႉတီႈ ဢဝ်ၶၢဝ်းယၢမ်း 3 လိူၼ်ၼႆႉ ပၼ်ၶၢဝ်းယၢမ်း 3 လိူၼ်ၼႆႉ ႁႂ်ႈဢႅၵ်ႉသရေးၵူႈပိုၼ်ႉတီႈ တီႈလႂ်မီးႁႅင်းၵၢၼ်ယၢၼ်မိူင်းယူႇၵၼ်ၼမ်ၼႆႉ ႁႂ်ႈၸႅင်ႈပၼ်ၸဝ်ႈၼႃႈတီႈၶဝ်။ ယဝ်ႉၵေႃႈ ၶဝ်ဢဝ်တမ်းရူတ်ႇၶဝ်ဝၢင်းဝႆႉၵေႃႈ ဢမ်ႇၵႃး ၶဝ်ဢဝ်ၵူၼ်းမိူင်းၼႂ်းပိုၼ်ႉတီႈၼႆႉ ၶဝ်လႆႈႁူမ်ႈၵၼ်တင်း ၵမ်ႇၼၼ်းၼႆႉ ၽူႈယႂ်ႇဝၢၼ်ႈ ၽၢႆႇဢမ်းၽိူဝ်း ၽၢႆႇပူၵ်းၶွင်း လၢႆၽၢႆႇၶႃႈၼေႃႈ။ ၵမ်းၼႆႉ မႃးႁူမ်ႈၵၼ်ထႅင်ႈ ႁႂ်ႈပဵၼ်ႁူႉပဵၼ်တႃ တၢင်ႇလဝ်ႈယူႇၵိၼ်တီႈလႂ်ၼမ် ႁႂ်ႈၸွမ်း ပဵၼ်ႁူႉပဵၼ်တႃ လႄႈၵေႃႈ ႁႂ်ႈၸွမ်းၵူတ်ႇထတ်း။ ယွၼ်ႉၼၼ်လႄႈ တေဝႃႈ တမ်းရူတ်ႇမိူဝ်ႈလဵဝ်ၼႆႉ မၼ်းလႆႈဢႃႇၼႃႇတဵမ်တီႈဢႃႈၼေႃႈ တႃႇတေၵႂၢတ်ႇလၢင်ႉႁႅင်းၵၢၼ်ယၢၼ်မိူင်း။ ၵမ်းၼႆႉ မၼ်းမႃးႁူမ်ႈၵၼ်ထႅင်ႈ ဢၼ်တီႈဝႃႈ ၵဵဝ်ႇၶွင်ႈၼႂ်းလွင်ႈတႃႇတေၽဵဝ်ႈ ၼိုင်ႈၼႆႉ ၽဵဝ်ႈပႅတ်ႈ ၶဝ်ဝႃႈ ဢႃႇယႃႇၵမ်ႇၼႃႇ မိူၼ်ၸိူင်ႉဝႃႈ ၵူၼ်းၵႃႉယႃၶၢႆၽိၼ်ႇၼႆႉ မိူၼ်ၸိူင်ႉၼင်ႇ ၵူၼ်းဢၼ်မီးၵွင်ႈၸွမ်းတူဝ်ၼႆႉ မိူဝ်ႈလဵဝ်ၼႆႉ ၶဝ်လႆႈဝၢင်းၽႅၼ်ဝႃႈ ႁႂ်ႈတင်ႈလၢၼ်ႇလႆႈၼမ် တင်ႈလၢၼ်ႇလႆႈၼမ် ၼမ်တၢၼ်ႇႁိုဝ်လီတၢၼ်ႇၼၼ်ႉၼႃႇၶႃႈ ၶဝ်ဝႃႈၼေႃႈ ၽၢႆႇတမ်းရူတ်ႇၶဝ်ဝႃႈၶႃႈၼေႃႈ ၽၢႆႇတၢင်းၼႃႇယူၵ်ႉၶဝ်ဝႃႈ ပေႃးဝႃႈလၢၼ်ႇမၼ်းၼမ်ၼႆ မၼ်းတေသၵတ်းၼေႃႈ မၼ်းၸင်ႇဝႃႈတေႁႄႉႁၢမ်ႈလႆႈ လွင်ႈၵူၼ်းဢဝ်ၵွင်ႈၵႂႃႇၸွမ်းတူဝ်ၼႆႉ ဢဝ်ၵွင်ႈသႂ်ႇၼႂ်းလူတ်ႉၼႂ်းၵႃးၵႂႃႇၼႆႉ ၼၼ်ႉၵေႃႈ ဢဝ်ယႃႈမႃႉယႃႈၽိၼ်ႇၵႂႃႇၼႆႉ ဢမ်ႇၼၼ်ၵေႃႈ တၢင်ႇႁႅင်းၵၢၼ်ယၢၼ်မိူင်းၼႆႉ ၸိူင်ႉၼႆၵေႃႈ မိူဝ်ႈလဵဝ်ၼႆႉ ၵူတ်ႇၵႅမ်ႉတႄႉတႄႉၶႃႈၼေႃႈ ၵူတ်ႇထတ်းႁၢဝ်ႈႁႅင်းတႄႉတႄႉၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ် ၵူၼ်းၼႂ်းမိူင်း ၵူၼ်းႁႅင်းၵၢၼ်ယၢၼ်မိူင်းၶႃႈၼႃႇၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၶႃႈဝႃႈ သဵၼ်ႈၼႆႉ ၶဝ်ယၢမ်ႈတင်ႈ ႁဝ်းတေဝႄႈသဵၼ်ႈၼႆႉၼႆ မိူဝ်ႈၵူႈပွၵ်ႈမၼ်းဝႄႈလႆႈၶႃႈ။ မိူဝ်ႈလဵဝ်ၼႆႉ မၼ်းၸႂ်ႈၸိူင်ႉၼၼ်ၼေႃႈ။ ပေႃးႁဝ်းၵႂႃႇၼႂ်းလူတ်ႉၼႂ်းၵႃးႁဝ်း မီးၵႂႃႇၵူၼ်းတီႈမီးဝတ်းမီးဝႂ် ႁဝ်းပႃးၵႂႃႇၸွမ်းႁဝ်းၼေႃႈ ၶီႇၵႂႃႇလႄႇၸွမ်းၵၼ်ၼႆႉ တၢမ်ႇမၼ်းၼႆႉႁမ်ႉ ၵူၼ်းၵေႃႉဢၼ်ပဵၼ်ၸဝ်ႈၵႃးလႄႈ မီးဝတ်းဝႂ်တဵမ်ထူၼ်ႈ ၵႂႃႇတၢင်ႇၵူၼ်းမီးဝတ်းဝႂ်ၼႆႉ ၵူၼ်းမီးဝတ်းဝႂ်ၼႆႉ တၢမ်ႇတၢင်းၽိတ်းမၼ်းပေႃးၼမ်ၼေႃႈ။ မီးဝတ်းဝႂ်ၼၼ်ႉ မၼ်းၺႃးတၢင်းၽိတ်းတီႈ လၵ်ႉၶဝ်ႈဝၢၼ်ႈမိူင်းၵူၺ်း လၵ်ႉၶဝ်ႈမိူင်းၵူၺ်း မီးတၢင်းၽိတ်းဢၼ်ၼၼ်ႉၵူၺ်း ၶေႃႈလဵဝ်ၵူၺ်း။ ၵမ်းၼႆႉ ၵူၼ်းတီႈဢၼ်ၵႂႃႇတၢင်ႇ ဢၼ်မီးဝတ်းဝႂ်တဵမ်ထူၼ်ႈၼေႃႈ မီးဝတ်းဝႂ် ဢၼ်ပိူၼ်ႈႁဵတ်းပၼ်ႁႅင်း ဝတ်းဝႂ်ႁႅင်းၵၢၼ်ၼေႃႈ ဝႂ်ႁေႃႈၵႃးၵေႃႈမီးယူႇ လူတ်ႉၵႃးၵေႃႈပဵၼ်ၸိုဝ်ႈမၼ်းယူႇ ၵမ်းၼႆႉ ဝႂ်ႁဵတ်းၵၢၼ်မၼ်းၵေႃႈမီးတဵမ်ထူၼ်ႈယူႇ ၵူၺ်းၵႃႈ ၵူၼ်းၵေႃႉၼၼ်ႉၼႃႇ တၢင်းၽိတ်းမၼ်းတေၼမ် လူတ်ႉမၼ်းတေထုၵ်ႇယိုတ်းၶႃႈၼႃႇ တမ်းရူတ်ႇၼႆႉတေယိုတ်းလူတ်ႉပႃးလူၼ်ႉ ဢဝ်ၶေႃႈႁႃသင်ၼႆႉ ၼမ်းၽႃၵူၼ်းတၢင်ႇလၢဝ်ႉ လူပ်ႉၼီၶဝ်ႈမိူင်းၼႆႉ ဢွၼ်ဢဝ်ႁႅင်းၵၢၼ်ယၢၼ်မိူင်းၶဝ်ႈ လၵ်ႉၶဝ်ႈမိူင်းမႃးလႄႈ ဢမ်ႇမီးဝႂ်ဢၶႂၢင်ႉ ဢၼ်ၼႆႉ တၢင်းၽိတ်းၸွမ်းၶႅၼ်းၼမ်ဢႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ၵူၼ်းဢၼ်တီႈတႃႇတေၵႂႃႇတၢင်ႇၵူၼ်းမီးဝတ်းမီးဝႂ်ၼႆႉ ဢမ်ႇၶႂ်ႈႁတ်းဢႃႈ။ တေႃႇႁႂ်ႈပဵၼ်ပီႈၼွင်ႉၵၼ်ၵေႃႈယဝ်ႉ တႆးၵေႃႉလီၵေႃႈယဝ်ႉ မၼ်းၸင်ႇႁိုဝ်လႃႇၼႆ မၼ်းၵေႃႈလႆႈဝူၼ်ႉတႃႇတူဝ်မၼ်းၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈပေႃးၶႂ်ႈႁတ်းတၢင်ႇၵၼ်။ မိူဝ်ႈၵူႈပွၵ်ႈၼႆႉ မိူၼ်ၸိူင်ႉၶႃႈၶဝ်ၸိူဝ်းၼႆႉ မီးဝတ်းမီးဝႂ် ပဵၼ်သင်သဵၼ်ႈၼႆ ႁဝ်းႁူႉတၢင်းၵႂႃႇ ႁဝ်းဝႄႈလႆႈ တၢင်ႇၵႂႃႇသူင်ႇမၼ်းၼႆႉ ပဵၼ်ပီႈပဵၼ်ၼွင်ႉ ပဵၼ်ၵူၼ်းႁူႉၸၵ်း တၢင်ႇၵႂႃႇသူင်ႇမၼ်းၼႆႉ မိူဝ်ႈလဵဝ်ဢမ်ႇႁတ်းဢဝ်ၶႃႈ။ ပဵၼ်ပီႈၼွင်ႉဢွၵ်ႇၵၼ်ၵေႃႈဢမ်ႇႁတ်းဢဝ် ပေႃႈမႄႈၵေႃႈၶႂ်ႈၵူဝ်မႃးလႄႈၼႃႇ ယွၼ်ႉပိူဝ်ႈၼႆ ႁဝ်းဢမ်ႇႁူႉဝႃႈ လၢၼ်ၼၼ်ႉမၼ်းၵႂႃႇတင်ႈတီႈလႂ် မိူဝ်ႈလဵဝ်ၼႆႉ ၼႂ်းၵိဝ်ႇၵေႃႈတင်ႈၼေႃႈ ႁူဝ်ဝၢၼ်ႈႁၢင်ဝၢၼ်ႈ မၢင်ပွၵ်ႈၵေႃႈယင်းတင်ႈ။ ၵမ်းၼႆႉ ပေႃးဝႃႈ ဢႃႇၼႃႇတမ်းရူတ်ႇၼႆႉ မၼ်းသင်ႇမႃးတၢင်းၼိူဝ်မၼ်းၼၼ်ႉၼေႃႈ ဝႃႈ ပေႃးဝႃႈၶဝ်သူင်သႆ ၶဝ်ထၢင်ႇထိူမ် ဝႃႈပဵၼ်ႁႅင်းၵၢၼ်ယၢၼ်မိူင်းၼႆ ၶဝ်ၵူတ်ႇၵမ်းလဵဝ်ၶႃႈၼေႃႈ။ ယူႇလူႇတႄႉ မိူဝ်ႈလဵဝ် မိူဝ်ႈၼႆႉၶဝ်ဝႃႈၼေႃႈ တင်း မိူဝ်ႈၼႆႉၼႃႇ တီႈၶဝ်ၵူတ်ႇၵႅမ်ႈႁႅင်းၼႃႇလႃႈ သၢႆမႄႈတႅင် မႄႈတႅင်ၼႆႉ ပဵၼ်ၸွမ်းမၼ်း မိူဝ်ႈၵူႈပွၵ်ႈတႄႉ မၼ်းတေတင်ႈဢဝ်တီႈ ၼႃႈၵၢတ်ႇမႄႈမႃးလႆးၶႃႈၼေႃႈ မိူၼ်တၢင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ၵေႃႈတင်ႈဝႆႉတၢင်းၽၢႆႇပုၼ်ႉၼႃႇ တၢင်းတီႈၶဝ်ယၢမ်ႈတင်ႈသေပွၵ်ႈ တင်ႈသွင်ၽၢႆႇၵမ်းလဵဝ်။ ပေႃးဝႃႈလူတ်ႉၵႃးမႃးၼၼ်ႉၼႆႉ ပေႃးဝႃႈတၢင်ႇၵူၼ်းမႃး ၵူၼ်းသေႁႃႈၵေႃႉၼႆ သၢမ်သီႇၵေႃႉၼႆ ၶဝ်ၸႅတ်ႈမူတ်းၶႃႈ။ ယွၼ်ႉပိူဝ်ႈမၼ်းပဵၼ်ပေႃႇလသီႇတၢင်းၼိူဝ် ဝႃႈၵႂၢတ်ႇလၢင်ႉႁႅင်းၵၢၼ်ယၢၼ်မိူင်းၶႃႈၼႃႇ။ ၵႂၢတ်ႇလၢင်ႉႁႅင်းၵၢၼ်ယၢၼ်မိူင်း ၵႂၢတ်ႇလၢင်ႉယႃႈမဝ်းၵမ် ၵႂၢတ်ႇလၢင်ႉဢႃႇဝုတ်ႉထိူၼ်ႇၼေႃႈ ၶိူင်ႈလၢၵ်ႈၼၢၵ်ႈ ဢၼ်မႃးၽိတ်းပၵ်းပိူင်။ ၵမ်းၼႆႉ မၼ်းဢဝ်မႃးၵဵဝ်ႇၶွင်ႈထႅင်ႈတီႈလႂ်လႃႇၼႆ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ သမ်ႉမႃးယွၼ်းတီႈၸွမ်ၽွင်းလူင်မိူင်းထႆး ယွၼ်းတၢင်းၸွႆႈထႅမ်ၸွမ်ၽွင်းလူင်မိူင်းထႆး။ မိၼ်းဢွင်ႇလႅင်ႇသမ်ႉဝႃႈၸိူင်ႉၼၼ်ၼႆ ၶိူင်ႈလၢၵ်ႈၼၢၵ်ႈ ၵဵဝ်ႇၵပ်းၵၢၼ်သိုၵ်းၼေႃႈ ဢမ်ႇဝႃႈတေပဵၼ်တရူၼ်းၼႆ ၶိူင်ႈလၢၵ်ႈၼၢၵ်ႈ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈတေပဵၼ်ၵွင်ႈပွတ်းၵွင်ႈယၢဝ်း ႁႂ်ႈမိူင်းထႆးၼႆႉ ၸွႆႈတူၺ်းပဵၼ်ႁူပဵၼ်တႃ ႁႂ်ႈမိူင်းထႆးၼႆႉ ၸွႆႈၵူတ်ႇၶၼ်ပၼ် ႁဝ်းဝႃႈ ၸႅတ်ႈသီးပၼ် ယႃႇပေႁႂ်ႈမၼ်းလွတ်ႈမိုဝ်းထိုင်ၼႂ်းမိူင်းမၢၼ်ႈ။ ဢၼ်ၼၼ်ႉၵေႃႈ ၸွမ်ၽွင်းလူင်ၼုထိၼ်းၵေႃႈ သမ်ႉႁပ်ႉပၢၵ်ႇၵႂႃႇ တီႈသိုၵ်းမၢၼ်ႈ တီႈမိၼ်းဢွင်ႇလႅင်ႇ။ ယွၼ်ႉၼၼ်လႄႈ မိူဝ်ႈလဵဝ်ၼႆႉ မၼ်းမီးသၢမ်သီႇလွင်ႈၼႆၵေႃႈ မၼ်းမႃးၸူးၵၼ်မူတ်းဢႃႈ။ ဢၼ်လွင်ႈၼိုင်ႈၼႆၵေႃႈ ၵႂၢတ်ႇလၢင်ႉ ႁႅင်းၵၢၼ်ယၢၼ်မိူင်းၼေႃႈ ယဝ်ႉၵေႃႈ ၵႂၢတ်ႇလၢင်ႉ ဢၼ်ႁႅင်းၵၢၼ်ယၢၼ်မိူင်းၼႆႉ မၢႆထိုင်ဢၼ်ဢမ်ႇမီးဝႂ်မၼ်းၼၼ်ႉၶႃႈၼေႃႈ။ ပေႃးၵူၼ်းမီးဝႂ် ႁႂ်ႈပႃးၵူၼ်းဢမ်ႇမီးဝႂ်ၵႂႃႇၼႆ မိူၼ်ၸိူင်ႉၶဝ်ဝႃႈ ၵူၼ်းဢၼ်ဢမ်ႇမီးဝႂ်တႄႉ မၼ်းၺႃးၶေႃႈႁႃတၢင်းၽိတ်း ဢၼ်ဝႃႈလၵ်ႉၶဝ်ႈမိူင်းၼႆၵေႃႈ သူင်ႇပွၵ်ႈမိူဝ်းဝႆႉၼေႃႈ။ ၵမ်းၼႆႉႁႃႉ ၵူၼ်းၵေႃႉဢၼ်ပႃးၵႂႃႇ မီးဝႂ်တဵမ်ထူၼ်ႈ လူတ်ႉၵေႃႈပဵၼ်လူတ်ႉမၼ်းၼႆ ဢၼ်ၼၼ်ႉတေထုၵ်ႇၺႃးယိုတ်းလူတ်ႉႁႅမ်ၵႃးၼေႃႈ။ ၵမ်းၼႆႉႁႃႉ ဢဝ်မၼ်းတူၵ်းၶွၵ်ႈထႅင်ႈဝႃႈ တၢင်းၽိတ်းတၢင်ႇၵူၼ်းၶဝ်ႈမိူင်း ဢၼ်ၼႆႉတၢင်းၽိတ်းႁႅင်းၼႃႇၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၸိူဝ်းၼႆႉ မၼ်းမႃးတုမ်ႉတိူဝ်ႉတေႃႇၸိူဝ်းဢၼ်မႃးႁဵတ်းမႃးႁႃၵိၼ်ထႅင်ႈၼၼ်ႉၼႃႇၼေႃႈ။ ၸင်ႇဝႃႈၼႆလႄႈ ဝၢင်းသတိၵၼ်။ မၼ်းၵေႃႈမီးၶေႃႈလီၶေႃႈသေၼၼ်ႉၶႃႈၼေႃႈ။ မၼ်းၸိူင်ႉၼင်ႇ ဢၼ်ႁႅင်းၼႆႉ ဢၼ်သိုၵ်းမၢၼ်ႈမႃးယွၼ်းတႄႉၵေႃႈ ဝတ်းဝႂ်ၼႆႉၵေႃႈ တေႁဵတ်းပၼ်မႂ်ႇ ႁဵတ်း MoU တႃႇတေဢဝ်ၶဝ်ႈမႃးမႂ်ႇၼႆႉၵေႃႈ တေမီးထႅင်ႈၼႆၵေႃႈ ၼႆတႄႉ ၼႂ်းၶၢဝ်းယၢမ်းမိူဝ်ႈမၼ်းပႆႇထိုင်မႃး တေႁဵတ်းဝတ်းမႂ်ႇ ၼၼ်ႉၵေႃႈ တေလႆႈၾၢင်ႉသတိ ၾၢင်ႉယူႇၾၢင်ႉၵိၼ် ယႃႇပေႁိပ်ႈလႄႇၼေႃႈ ယႃႇပေဝႃႈ ၵဝ်ၵႂႃႇဝတ်း ၵဝ်ၵႂႃႇဝႃး ၵဝ်ၵႂႃႇၼွၼ်း ၵႂႃႇၼွၼ်းၵျွင်း ႁႂ်ႈၵူႈသူတၢင်းလီၼႆႉ ဢၼ်ၼႆႉႁဝ်း ဢမ်ႇၸႂ်ႈဝႃႈႁဝ်းၶၢမ်ႈၵၼ် ၵူၺ်းၵႃႈၼႆႉ လီၾၢင်ႉသတိၵၼ် ပေႃးၺႃးမႃး ပေႃးၺႃးၵူၼ်းထဝ်ႈ ၼႄႈၼွၼ်းဢဝ် ပိူၼ်ႈတူၺ်းႁူႉၵမ်းလဵဝ်ဝႃႈ မၼ်းမီးဝတ်းၼေႃႈ ပိူၼ်ႈတူၺ်းႁူႉၵမ်းလဵဝ်ဝႃႈ မၼ်းမီးဝတ်း။ ပေႃးဝႃႈပၵ်းပိူင်မိူင်းထႆးၼႆႉ ဢႃႇယု 55 ၼႆႉ ဢႃႇယု 55 ၵႂႃႇၼႆႉ ပိူၼ်ႈႁဵတ်းပၼ်ဝတ်းဢႃႈ ပေႃးတၢမ်းပၵ်းပိူင်မၼ်း။ ၵူၺ်းၵႃႈဝႃႈ ဢၼ်ထၢမ်ဝႃႈ ၸွင်ႇႁဵတ်းလႆႈၼႆၵေႃႈ ဢၼ်ၼၼ်ႉၵေႃႈ ၶိုၼ်ႈယူႇတီႈၶျွင်ႈတၢင်း ၽၢႆႇၶျွင်ႈတၢင်းမၼ်း မၼ်းၵေႃႈယင်းႁဵတ်းလႆႈဢႃႈၼေႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ ၶဝ်တိုၼ်းဝူၼ်ႉဝႆႉၵမ်းလဵဝ်ဝႃႈ ပေႃးဢႃႇယုမွၵ်ႈၼႆႉ ၶဝ်တိုၼ်းမီးဝတ်းဢႃႈ ၵေႃႈထၢမ်ၵေႃႈဢမ်ႇၽိတ်းဢႃႈ ၼႆႉ ၼႆႉပိူၼ်ႈတူၺ်းၵေႃႈ ပိူၼ်ႈႁူႉၵမ်းလဵဝ်ဢႃႈ။ ဢၼ်ၸိူဝ်းၼႆႉၵေႃႈ ၸၢင်ႈတုမ်ႉတိူဝ်ႉၼေႃႈ။ တႆးႁဝ်းႁူႉဝႃႈ ႁဝ်းႁဵတ်းၵုသူဝ်ႇဝႆႉ မၢင်ပွၵ်ႈၼႆႉ ၸႂ်ႈႁဝ်းႁဵတ်းၵုသူဝ်ႇ ဝူၼ်ႉဝႃႈပဵၼ်ၽွၼ်းလီ။ ၵူၺ်းၵႃႈဝႃႈ ၺႃးလၢၼ်မႃးၼႆႉ ပိူၼ်ႈယွၼ်ႉဝႃႈ ၵူၼ်းထဝ်ႈႁဝ်းဝႆႉ ႁဝ်းသမ်ႉပဵၼ်လုၵ်ႈပဵၼ်လၢၼ်ၼႆႉ တေပွႆႇၵႂႃႇတူၵ်းၶွၵ်ႈၵေႃႈ ဢမ်ႇၶႂ်ႈပွႆႇၶဝ်လူး ပေႃးမၼ်းဢဝ်ဢွၵ်ႇမႃးလႆႈ ႁဝ်းၶႂ်ႈဢွၵ်ႇဢႃႈ။ ၵမ်းၼႆႉ ပိူၼ်ႈၵေႃႈယွၼ်းငိုၼ်းႁဝ်းဢႃႈၼေႃႈ။ ဢၼ်ၼၼ်ႉၵေႃႈ ၸၢင်ႈပဵၼ်လၢႆးသုမ်းၼၼ်ႉၼေႃႈ ပဵၼ်လၢႆးသုမ်းၼေႃႈ။ ၵေႃႈထၢင်ႇတေလႆႈႁဵတ်းၵုသူဝ်ႇတၢင်းလီ လႆႈၵတ်းယဵၼ်ၼႃႇ ၵေႃႈသမ်ႉလႆႈသဵင်ႈငိုၼ်းၼႃႇ မၢင်ၵေႃႉၵေႃႈလႆႈတူၵ်းၶွၵ်ႈၼေႃႈ။ ဢၼ်ၼႆႉ ၶႃႈၶႂ်ႈၾၢင်ႉမၼ်းတႆးႁဝ်းၼမ် ႁႅင်းတႄႉတႄႉဝႃႈဝႃႈ ဢၼ်ၼၼ်ႉ လွင်ႈၼႆႉၶႃႈၼေႃႈ မၼ်းယွၼ်ႉဝႃႈၼႆ မၼ်းပဵၼ်ၼႃႇယူဝ်ႇပၢႆးၼေႃႈ။ ၵေႃႈၵၢၼ်ဝႃႈၼႃႇယူဝ်ႇပၢႆးၼႆႉ ပေႃႇလသီႇၶဝ်လူး ပေႃႇလသီႇၼႆႉ ၵႂၢမ်းတႆးတေဝႃႈ လၵ်းၼမ်းဢဝ်ၶႃႈၼႃႇၼေႃႈ လၵ်းၼမ်းယိူင်းဢၢၼ်းဢဝ်ၼႃႇၼေႃႈ တႃႇတေႁဵတ်းႁႂ်ႈမၼ်းႁၢႆၵႂႃႇၼႆႉ။ ယႃႈမဝ်းၵမ်ၵေႃႈ ၼမ်ႁႅင်းၼႃႇ မိူင်းထႆးၼႆႉၼႃႇ ၵူၼ်းၶဝ် ၵူၼ်းၶီႇလူတ်ႉၶီႇၵႃးၵႂႃႇ ၵိၼ်ယႃႈမဝ်းၵမ်ၼႆႉ ၵႂႃႇၽႃႇပိူၼ်ႈဝႃႈ မၼ်းဢွၵ်ႇၶၢဝ်ႇမႃးတိၵ်းတိၵ်း။ ၵမ်းၼႆႉ လူၺ်ႈႁူင်းႁဵၼ်း မီးၵွင်ႈ မီးပိုၼ်းၼၼ်ႉၼႃႇၼေႃႈ ၵႂႃႇယိုဝ်း ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇလင်မႃး။ ၵမ်းၼႆႉ မိူၼ်ၸိူင်ႉမိူဝ်ႈၼႆႉၼႆႉ ပဵၼ်ၵူၼ်းလူင်ၼင်ႇၵၼ်ၼေႃႈ ၵူၼ်းလူင်ၼင်ႇၵၼ် ပဵၼ်ဢူၺ်းၵေႃႉလီ ၵေႃႉၼိုင်ႈၼႆႉ ပဵၼ် ส.ส. ပဵၼ်တႅၼ်းၽွင်းၵဝ်ႇ ၵေႃႉၼိုင်ႈၼႆႉ တိုၵ်ႉႁပ်ႉၼႃႈၵၢၼ်ယူႇ ပဵၼ်ၶွင်ဝႃႈ ဢေႃးပၸေႃး ၼႆၶႃႈၼေႃႈ။ မၼ်းၸင်ႇ ဢေႃးပၸေႃး ၼႆၵေႃႈ မၼ်းၸင်ႇဝႃႈ တႃႇတေၵုမ်းထိင်းပၼ်လွင်ႈၵူၼ်းၼႂ်းပိုၼ်ႉတီႈၼႃႇ ဢၼ်ၵဵဝ်ႇၶွင်ႈလူၺ်ႈလွင်ႈၵၢၼ်ဢုပ်ႉပိူင်ႇ ၵၢၼ်ၽွင်းငမ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်ႈမႃးယိုဝ်းၵၼ်တၢႆၵေႃႈ ၼၼ်ႉၵေႃႈ လင်ႁႅင်းၼႃႇ ၶၢဝ်ႇၼႆႉ လင်ႁႅင်းၼႃႇ မိူဝ်ႈၼႆႉၶႃႈၼေႃႈ။ ယွၼ်ႉၼႆလႄႈဝႃႈ မၼ်းမိူဝ်ႈလဵဝ်ၼႆႉ မၼ်းမႃးသႃႇသူမ်ၵၼ်ၼႃႇ မၼ်းမႃးလေႃးလႄးၵၼ်ၵူႈမဵဝ်းၼေႃႈ။ လွင်ႈဢၼ်တီႈတေဝႃႈ တမ်းရူတ်ႇသမ်ႉ လႆႈၶေႃႈသင်ႇတၢင်းၼိူဝ်ၼၼ်ႉၼႃႇ တင်ႈလၢၼ်ႇၵူတ်ႇၶၼ်ႁၢဝ်ႈႁႅင်းၼႆႉ ပေႃးဝႃႈၶဝ်တင်ႈလၢၼ်ႇၼႆ ၶဝ်မီးသုၼ်ႇတဵမ်ထူၼ်ႈၼေႃႈ ၼေႃႈ။ ယွၼ်ႉပိူဝ်ႈၼႆ ဢၼ်ၼၼ်ႉပဵၼ်ၼယူဝ်းပၢႆးၶွင် ၽပေႃးတရေႃး ၼေႃႈ။ မၼ်းၸင်ႇဝႃႈပဵၼ်ပေႃႇလသီႇၶွင် ပဵၼ်ပေႃႇလသီႇၶွင် ဢွၼ်တၢင်းသုတ်းၵေႃႈ ပဵၼ်ၸွမ် ပေႃႇလသီႇၶွင်ၸွမ်ၽွင်းလူင်ဢၼုထိၼ်း။ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းၼၼ်ႉ သင်ႇၵႂႃႇတီႈ ၽူႈပၼ်းၸႃးၵၢၼ်တမ်းရူတ်ႇႁႅင်ႇၸၢတ်ႈ ၼေႃႈ ႁွင်ႉဝႃႈ ၽူႈဢၼ်ဝႃႈ တမ်းရူတ်ႇဢၼ်သုင်သုတ်းၼႂ်းမိူင်းထႆး။ ၵမ်းၼႆႉ တမ်းရူတ်ႇဢၼ်သုင်သုတ်းၼႂ်းမိူင်းထႆးၼႆႉၵေႃႈ သင်ႇလူင်းမႃးတီႈ ၼႂ်းၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉ ၸႄႈတွၼ်ႈၶိုၼ်းသင်ႇၵႂႃႇတီႈဢမ်းၽိူဝ်း ဢမ်းၽိူဝ်းၶိုၼ်းသင်ႇၵႂႃႇတီႈတမ်ႇပူၼ်း ႁဵတ်းၼႆၶႃႈ။ ၵမ်းၼႆႉ ၵူႈၸၼ်ႉၸၼ်ႉၼႆႉ ႁႂ်ႈမၼ်းထိုင်ၵၼ်မူတ်းဢႃႈ။ ၸဝ်ႈၼႃႈတီႈတမ်းရူတ်ႇၼႆႉ တင်ႈလၢၼ်ႇလႆႈလွတ်ႈလႅဝ်း တင်ႈလၢၼ်ႇလႆႈတဵမ်တီႈ ၼႃႇ မၼ်းႁဵတ်းၸိူင်ႉၼႆၶႃႈၼႃႇ မိူဝ်ႈလဵဝ်။ ပေႃးႁဵတ်းၸိူင်ႉၼၼ်ၼႃႇၼႆ မၼ်းယၢပ်ႇလွင်ႈၽႂ်လႃႇၼႆ ပေႃးပဵၼ်ၵူၼ်းထႆးၶဝ်တႄႉၵေႃႈ မၼ်းတေယၢပ်ႇၵေႃႈ ၼိုင်ႈ ၶဝ်ဢမ်ႇမီးဝႂ်ၶပ်းၶီႇ၊ သွင် ၶဝ်ဢမ်ႇမီးဝႂ် ပေႃးၶီႇလူတ်ႉၶိူင်ႈၵေႃႈ ဢမ်ႇမီးဝႂ်မူၵ်ႇၵၼ်ႇၼွၵ်ႉ။ ၶဝ်တႄႉ ၶဝ်ၺႃးတၢင်းၽိတ်းမွၵ်ႈၵႃႈၼႆႉၵူၺ်း။ ထၢမ်ဝႃႈ ၸွင်ႇမၼ်းႁႅင်းဢႃႈၼႆၵေႃႈ ႁႅင်းဢႃႈၼေႃႈ။ ပေႃးၵူၼ်းၶီႇတၢင်းလင်မၼ်း ၺႃးၶႃႈပပ်ႉ 2,000 ပေႃးၶီႇတၢင်းလင် ပေႃးၵူၼ်းတၢင်းလင် ဢမ်ႇမီးမူၵ်ႇၵၼ်ႇၼွၵ်ႉၶႃႈၼေႃႈ။ ပေႃးၵူၼ်းတၢင်းၼႃႈမၼ်းမီး သမ်ႉၺႃး 1,000။ ႁဵတ်းသင်လႄႈ ဢဝ်ၵူၼ်းတၢင်းလင်မၼ်း မၼ်းပႆႇသဵင်ႈၼမ်လႃႇၼႆ ၵူၼ်းဢၼ်ၶီႇတၢင်းလင်ၼႆႉ ၵမ်ႈၼမ်ၼႆႉ ပေႃးပဵၼ်ၽေးၵိုင်ႉၵၢင်ႉမႃးၼႆ ၵူၼ်းဢၼ်ၶီႇတၢင်းလင်ၼၼ်ႉ ၵမ်ႈၼမ်ၼႆႉ ဢမ်ႇတၢႆၵေႃႈ မၢတ်ႇၸဵပ်းႁၢဝ်ႈႁႅင်းၼႃႇ။ ၵမ်ႈၼမ်ၼႆႉ တၢင်းၼႃႈၼႆႉ ပေႃးဝႃႈမၼ်းၵႂႃႇၽႃႇမၼ်းႁူးတူဝ်မၼ်းၼေႃႈ ၼႃႇ မၼ်းၵေႃႈတေဢမ်ႇပေႃးသူႈလႃႈလီတၢႆ ယင်းၵေႃႈဢမ်ႇပေႃးသူႈလႃႈလီ မၢင်ပွၵ်ႈၼႆႉ ၵူၼ်းဢၼ်ၶီႇၵႂႃႇတၢင်းၼႃႈၼၼ်ႉ ၵႂႃႇၽႃႇပိူၼ်ႈၼႃႇ မၼ်းၸဵပ်းပႆဢိတ်းၵေႃႈ တၢင်ႇပဵၼ်လႆႈ။ ၵူၺ်းၵႃႈ ၵူၼ်းၵေႃႉတၢင်းလင်ၼႆႉ မၼ်းႁူႉဝႃႈၼင်ႈႁႂ်ႈၵႂႃႇႁႂ်ႈၼင်ႇၼႆ ၵမ်းလိုၼ်းသုတ်းမႃး မၼ်းမၢတ်ႇၸဵပ်းႁၢဝ်ႈႁႅင်းၼႆ တၢႆၼႆ လုပ်ႇႁၵ်းၼႆ ၶႅၼ်ႁၵ်းၶႃႁၵ်းၼႆ မၼ်းမီးၼမ်။ ယွၼ်ႉပိူဝ်ႈၸိူင်ႉၼႆလႄႈ ၵူၼ်းတၢင်းလင်မၼ်းၼၼ်ႉ ၶဝ်ဝႆႉလမ်ႇလွင်ႈသေ ၵူၼ်းတၢင်းၼႃႈထႅင်ႈ ၼေႃႈ။ တႄႇဝႃႈ ပေႃးၵူၼ်းတၢင်းလင်မၼ်းၼႆ ပေႃးၵမ်ႈၼမ်ၼႆ ႁဝ်းဝႃႈ မၢင်ၵေႃႉၼေႃႈ ဝႃႈ ၵေႃႈလုၵ်ႉၵႂႃႇႁဵတ်းၵၢၼ်ဢဝ်ၵေႃႈ ၸမ်ၸမ်ၵူၺ်းလူး။ ပေႃးလႆႈသႂ်ႇမူၵ်ႇၵၼ်ႇၼွၵ်ႉၼႆ မၼ်းၼမ်တေႁဵတ်းႁႂ်ႈၶူၼ်ႁူဝ်ႁဝ်းယုင်ႈၼႆ တေႁဵတ်းႁႂ်ႈၼႃႈတႃႁဝ်း ႁဝ်းတႅင်ႇမႃးၸိူင်ႉၼၼ် တေဢမ်ႇၶႅမ်ႉဢႃႈ ဢမ်ႇယွမ်းသႂ်ႇ ဢမ်ႇယွမ်းသႂ်ႇ ပေႃးၵႂႃႇၺႃးမႃး 2,000 ဢႃႈ ၼေႃႈ။ ပေႃးၵူၼ်းတၢင်းလင် 2,000 ပေႃးၵူၼ်းတၢင်းၼႃႈမၼ်းတႄႉၵေႃႈ 1,000 ၼႆ။ ဢၼ်ၼႆႉ မၼ်း ဢၼ်ၼႆႉ မၼ်းပဵၼ်ပၵ်းပိူင်ဢွၵ်ႇမႃးမႂ်ႇၶႃႈၼေႃႈ။ ဢၼ်ၼႆႉ ၵူၼ်းၶီႇလူတ်ႉၶိူင်ႈ လႄႈ သတိတႄႉတႄႉ။ ၵမ်းၼႆႉ မၼ်းမီးထႅင်ႈၸိူင်ႉႁိုဝ်လႃႇၼႆ ပၵ်းပိူင်ၵဵဝ်ႇၵပ်းလွင်ႈလူတ်ႉၶိူင်ႈဢႃႈၼေႃႈ ဢၼ်ၸဝ်ႈၼႃႈတီႈထႆးၶဝ်ႁဵတ်းဢွၵ်ႇမႃးထႅင်ႈၼႆႉ ပေႃးလူတ်ႉၶိူင်ႈၼႆႉ ပေႃးဝႃႈၶီႇ လူတ်ႉဢၼ်ႁဝ်းၶီႇၵႂႃႇၼၼ်ႉ ဢမ်ႇၸႂ်ႈၸဝ်ႈၶွင် ႁဝ်းဢမ်ႇၸႂ်ႈၸဝ်ႈၶွင် ႁဝ်းပဵၼ်ၸဝ်ႈမၼ်းၼေႃႈ ႁဝ်းပဵၼ်ၵူၼ်းသိုဝ်ႉမၼ်းၼႃႇၼေႃႈ။ ၵူၺ်းၵႃႈ မၼ်းပႆႇပဵၼ်ၸိုဝ်ႈႁဝ်း ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၺႃးၺွပ်းၵႂႃႇ ၶဝ်တေလႆႈၸႂ်ႉႁဝ်းၵႂႃႇတီႈႁူင်းၽၵ်းပုၼ်ႉ ၸႂ်ႉတူဝ်ႁဝ်းတေၵႂႃႇဢဝ်လႆႈၶႃႈၼႃႇ။ တေလႆႈပဵၼ်ၵူၼ်းၵေႃႉပဵၼ်ၸိုဝ်ႈမၼ်းၼၼ်ႉ မႃးဢဝ်ပၼ်ထႅင်ႈ ၼႆ သုမ်းၵၢၼ်သုမ်းငၢၼ်းသုမ်းငိုၼ်းထႅင်ႈၼႃႇ။ ႁဝ်းသမ်ႉတေ ဢမ်ႇၸႂ်ႈဝႃႈ ႁဝ်းတေလႆႈၶီႇလူတ်ႉႁဝ်းၵႂႃႇတီႈႁူင်းၽၵ်း ဢမ်ႇၸႂ်ႈ။ ၶဝ်ၸႂ်ႉႁဝ်းႁႃလူတ်ႉႁႃၵႃးႁဝ်းၵူၺ်း ၵႂႃႇတီႈႁူင်းၽၵ်းၵူၺ်းႁဝ်း ဝႃႈၶဝ်တေၵႂႃႇႁူင်းၽၵ်းလႆႈၼႆ ႁႂ်ႈၵႂႃႇသေၶႃႈပပ်ႉတီႈၼၼ်ႈ။ မၢင်ပိုၼ်ႉတီႈ မၼ်းတေပဵၼ်ၸိူင်ႉၼႆထႅင်ႈ။ ဢၼ်ၼၼ်ႉၵေႃႈ ထူပ်းတၢင်းယၢပ်ႇၵၼ်ၼေႃႈ။ ၸင်ႇလႆႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼႂ်းမိူင်းထႆးၼႆႉ မၼ်းလူဝ်ႇမေႃယူႇမေႃၵိၼ် လူဝ်ႇတူၺ်းငဝ်းလၢႆးမၼ်း ၶိုတ်းတၼ်းၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ၸိူဝ်းမီးငိုၼ်းမီးသင်ၵေႃႈ ၵဵပ်းငိုၼ်းႁွမ်တွင်းၽႂ်မၼ်းၼႆၼၼ်ႉၼေႃႈ။ မၼ်းၸင်ႇဝႃႈ ၸိူဝ်းဢၼ်တိုၵ်ႉမႃးမႂ်ႇၵေႃႈ လူဝ်ႇၾၢင်ႉသတိၼေႃႈ။ ၸွမ်းမူၺ်ႉၸွမ်းလွႆၸိူဝ်းၼႆႉၼႆႉ ၶဝ်ႈၵူႈတီႈဢႃႈ မိူဝ်ႈလဵဝ်ၼႆႉၼေႃႈ။ ၸွမ်းမူၺ်ႉၸွမ်းလွႆၶဝ်ႈယဝ်ႉမိူဝ်ႈၼႆႉ ၶွင်မၼ်းမီးၶၢဝ်းတၢင်း 3 လိူၼ်ၼႆႉၵေႃႈၼေႃႈ။ ပေႃးလင် 3 လိူၼ်ၵႂႃႇၼႆႉ မၼ်းတေႁဵတ်းဝတ်းမႂ်ႇယဝ်ႉဢႃႈၼေႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈယူႇႁႂ်ႈထိုင်မိူဝ်ႈၼၼ်ႉ လူဝ်ႇႁႂ်ႈလွတ်ႈၽေးႁႂ်ႈထိုင်မိူဝ်ႈၼၼ်ႉ။ မိူဝ်ႈမၼ်းပႆႇတဵမ်ထူၼ်ႈၼၼ်ႉလႄႈ ဝႆႉႁူလႅတ်းတႃလႅတ်းတႃသေႇၼေႃႈ။ မၼ်းၸင်ႇဝႃႈ ၵႆႇလႆႈၼွၼ်းၼိူဝ်ၵွၼ်းၼေႃႈ မၼ်းၼွၼ်းၵႂႃႇယဝ်ႉဢႃႈ။ ၵူၺ်းၵႃႈ ႁဵၼ်းမၼ်းလူဝ်ႇႁႃၵိၼ်ၵၢင်ၶိုၼ်း မၼ်းၼွၼ်းၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်း ဢၼ်ယူႇၼႂ်းမိူင်းထႆးၵၼ်ၼေႃႈ ႁဝ်းဝႃႈၼေႃႈ။ ယူႇၼႂ်းမိူင်းထႆး ၼႂ်းမိူင်းၶႄႇၵေႃႈ ၵႅမ်ႉၼႃႇၶႃႈ မိူဝ်ႈလဵဝ်။ ၼႂ်းမိူင်းထႆးၼႆႉ မၼ်းတိုၼ်းၵႅမ်ႉႁႅင်း လွင်ႈၸိူင်ႉၼႆ။ ၵူၺ်းၵႃႈ ႁဵတ်းၼႆ ပေႃးမၼ်းယဝ်ႉသေ 3 လိူၼ်ၵႂႃႇတႄႉၼႆ ၶဝ်ၵေႃႈတေမီးဝတ်းမႂ်ႇ ႁဵတ်းဝတ်းမႂ်ႇယူႇၼႃႇ။ ၶဝ် မၼ်းၸင်ႇဝႃႈ ၶုၼ် ယၢင်ႇၼႆ ၶုၼ်ဢမွၼ်းၶႃႈၼေႃႈ၊ ၶုၼ်ဢမွၼ်းၼႆႉ ပဵၼ်ၽၢႆႇႁႅင်းၵၢၼ်ယၢၼ်မိူင်း၊ ၽၢႆႇႁႅင်းၵၢၼ်ယၢၼ်မိူင်း ဢမ်ႇၸႂ်ႈ ၽၢႆႇႁႅင်းၵၢၼ်ၼေႃႈ၊ ႁႅင်းၵၢၼ်ၵူႈမိူင်းမိူင်းၶႃႈၼေႃႈ။ ၶုၼ်ဢမွၼ်းၼႆႉ ပဵၼ် สส เพื่อไทย ၼၼ်ႉမၼ်းၵေႃႈ ႁပ်ႉပၢၵ်ႇၶႃႈဝႃႈ တေႁဵတ်းပၼ်မႂ်ႇၼႃႇ၊ ယဝ်ႉၵေႃႈ တေၶႂၢၵ်ႈၶၢဝ်းယၢမ်းပၼ် 5 ပီ ၼႆၶႃႈၼေႃႈ။ ယူႇ မၼ်းၸင်ႇဝႃႈ တေႁဵတ်းပၼ်မႂ်ႇၼႆႉ မၼ်းၸင်ႇဝႃႈ ဢၼ်တေႁဵတ်း MoU ယူႇတႃႇ 5 ပီၼႆႉ မၼ်းတေမီးၸိူင်ႉၼၼ်။ ယဝ်ႉၵေႃႈ ဢၼ်ႁဵတ်းလႆႈ 2 ပီၼႆႉၵေႃႈ တေမီးၵႂႃႇ၊ မၼ်းတေပဵၼ်လၢႆၶၵ်ႉတွၼ်ႈၶႃႈၼေႃႈ။ ၼၼ်ႉၵေႃႈ ၶဝ်တေဢဝ်တၢင်ႇၶဝ်ႈၼႂ်းသၽႃးၼႆႉ။ ဢၼ်ၼၼ်ႉတႄႉ ဢီႈၵေႃႈ မၼ်းတိုၼ်းၽၢၼ်ႇဢဝ် ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈတၢင်းမိူင်းၵမ်ႇပူးၶျႃးၼႆႉ ၶဝ်ႁွင်ႉၵူၼ်းၶဝ်မိူဝ်းၼမ်ၼႃႇယဝ်ႉၼေႃႈ၊ ႁွင်ႉၵူၼ်းၶဝ်ၼႆႉ မိူဝ်းၼမ်ႁႅင်းၼႃႇယဝ်ႉ။ ၵမ်းၼႆႉ ၵူၼ်းမိူင်းၵမ်ႇပူးၶျႃးၼႆႉၵေႃႈ ဢၼ်ပဵၼ်ၵူၼ်းထႆးၼႆႉၵေႃႈ ဢမ်ႇပေႃးၶႂ်ႈၸၢင်ႈဢႃႈ။ ၸင်ႇလႆႈဢဝ်ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်တူဝ်ႁဝ်းၼႆႉ မႃးတႅၼ်းတီႈယူႇၶမဵၼ်ၼေႃႈ၊ မႃးတႅၼ်းတီႈယူႇၵမ်ႇပူးၶျႃး။ ဢၼ်ၼၼ်ႉ မၼ်းတိုၼ်းတေမီးၼႄႈၼွၼ်း လွင်ႈႁဵတ်းဝတ်းမႂ်ႇ။ ၵူၺ်းၵႃႈ ပႆႇၸႂ်ႈၼႂ်းၶၢဝ်းယၢမ်းၼႆႉၼေႃႈ၊ ၼႂ်းၶၢဝ်းယၢမ်းလိူၼ် 2 လိူၼ်ၼႆႉ မိူဝ်ႈလဵဝ်ၼႆႉ မၼ်းတေမီးမႃး ဢၼ်တီႈတင်ႈတႄႇ ပၢၼ်ၸွမ်ၽွင်းလူင်ၼုထိၼ်းၼႆႉ ၵႅမ်ႈႁႅင်းၼႃႇယဝ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉၼႆႉ ႁဝ်းၶႂ်ႈႁႂ်ႈ ၵူၼ်းမိူင်းတႆးႁဝ်းၼေႃႈ ၸိူဝ်းမႃးပိုင်ႈႁူမ်ႈပိုင်ႈၽွႆးမိူင်းထႆးၸိူဝ်းၼႆႉ ၾၢင်ႉသတိၵၼ်ၼမ်ၼမ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇလႆႈမႃးသဵၼ်ႈၼႄၵၼ်ၶႃႈၼေႃႈ။ ႁဝ်းယင်းမႃးၾၢင်ႉသတိပၼ်ၵၼ်ၵူၺ်းၼေႃႈ။ ယႃႇၵေႃႈ မႆႈတွင်းလွင်ႈၼိုင်ႈၵေႃႈ ပေႃးဝႃႈသိုၵ်းတႆးႁဝ်းဢဝ်ငဝ်းလၢႆးၼႆႉသေလႄႈ ၽွမ်ႉၵၼ် ႁဝ်းၶႃႈႁၼ်ၼၼ်ႉၵေႃႈ မၼ်းၵေႃႈတိုဝ်းလီမႃးယူႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈၼႂ်းမိူင်းတႆးႁဝ်းၼႆႉ ပေႃးဝႃႈသိုၵ်းတႆးႁဝ်းတိုၵ်ႉပဵၼ်လၢႆဢီႈလၢႆဢၼ်ၼႆႉ ႁႅင်းၸႂ်ၶႂ်ႈႁဵတ်းသိုၵ်းၼႆႉ မၼ်းမီးဢႃႈလႃႈ သိုဝ်ႈသိုဝ်ႈမၼ်းၼေႃႈ။ ၵေႃႈၼႆ ပေႃးဝႃႈသူမ်မုတ်ႉဝႃႈ တူဝ်တႅၵ်ႈမႃး ႁဝ်းၵေႃႈႁဵတ်းသိုၵ်းဢဝ်ၼႆ မဵဝ်းသိုၵ်းတႆးႁဝ်းဢၼ်ၼၼ်ႉမႃးၼႆႉ မၼ်းမီးတၢင်းၵႂႃႇၵူၺ်း မၼ်းမီးတၢင်းမႃးယဝ်ႉၼႃႇ။ ၵႂႃႇႁဵတ်းသိုၵ်းလႆႈ ၵႂႃႇမိူဝ်ႈလႂ်ၵေႃႈလႆႈဢႃႈ။ ၵူၺ်းၵႃႈ တႃႇတေၶိုၼ်းမႃးလႄႇပေႃႈလႄႇမႄႈၵေႃႈ ၶၵ်ႉတွၼ်ႈတႃႇတေယွၼ်းမႃးၼႆၵေႃႈ ယွင်ႈယၢပ်ႇၼေႃႈ။ ၵမ်းၼႆႉ တွၼ်ႈတႃႇတေလႆႈပေႃးမႃးၼႆၵေႃႈ တူၵ်းလူင်းၵၼ်သိုၵ်း 5 ပီၼႆႉ မီးၶႃႈလူး မိူဝ်ႈလဵဝ် သိုၵ်း 5 ပီ သိုၵ်းတႆးႁဝ်း မီးသေၸုမ်းဢေႃႈ သိုၵ်း 5 ပီ။ ၶူဝ်းလၢႆးၵေႃႈ မိူဝ်ႈၸဝ်ႉၼႆႉဝႃႈ သိုၵ်း 5 ပီ သိုၵ်း 5 ပီ ပွႆႇမိူဝ်းၼႆ ၵူၼ်းၼႆႉမၼ်းဢေႇၼႃႇၶႃႈလူး၊ ၵူၼ်းမႃးပုၼ်ႈၼႆႉ မၼ်းဢမ်ႇမီးၼေႃႈ။ ၵမ်းၼႆႉ ၵူၼ်းဢၼ်ယူႇဝႆႉၼႆႉ မၼ်းသမ်ႉမေႃၵၢၼ်ဢဝ်ၼႃႇ၊ ၶဝ်ၵေႃႈဢမ်ႇၶႂ်ႈပွႆႇဢႃႈၼႃႇ။ ပေႃးၶဝ်ဢမ်ႇၶႂ်ႈပွႆႇ ၶဝ်တေလႆႈႁိုဝ် ၵမ်းၼႆႉၼႆႉ ပၼ်လိုဝ်ႈ 1 လိူၼ် 1 ပီ ပၼ်လိုဝ်ႈ 1 ပီ။ ၵမ်းၼႆႉ ပေႃးလိုဝ်ႈ 1 ပီၼႆႉ ပေႃးဝႃႈၼႂ်းၶၢဝ်းတၢင်း 1 ပီၼၼ်ႉ မီးၽႂ်မႃးပုၼ်ႈမၼ်းၼႆ မၼ်းၵေႃႈတေလႆႈႁဵတ်းသိုၵ်းၵႂႃႇထႅင်ႈ တေႃႇထဝ်ႈပေႃးတၢႆမၼ်းပုၼ်ႉယဝ်ႉဢႃႈ။ ၼၼ်ႉၼႃႇ ဢၼ်ၼႆႉၵေႃႈ ဢၼ်ၼိုင်ႈ တီႈတႆးဢမ်ႇၶႂ်ႈႁဵတ်းသိုၵ်းၼေႃႈ။ ယွၼ်ႉပိူဝ်ႈ လုၵ်ႈၽူႈၸၢႆးမႃးၼႆႉ ပေႃးလၢတ်ႈဢဝ် လူဝ်ႇႁဵတ်းၸွမ်းၼႃႇၼေႃႈ။ ၶေႃႈၵႂၢမ်းႁဝ်းလၢတ်ႈၼႃႇ ပေႃးပေႃႇလသီႇႁဝ်းမီးမႃးၸိူင်ႉၼႆၼႃႇ ႁဝ်းလူဝ်ႇႁဵတ်းၸွမ်းၼႃႇ ပေႃႇလသီႇႁဝ်း။ ၵူၺ်းၵႃႈ မၼ်းဢမ်ႇၸႂ်ႈလူး မိူဝ်ႈလဵဝ် သိုၵ်း 5 ပီမႃးၼႆႉ မၼ်းမီးယူႇၶႃႈၼႃႇၼေႃႈ။ ပေႃးမီးၵူၼ်းပုၼ်ႈၼႆ ပွင်ႇဝႃႈဢမ်ႇလႆႈပေႃးၼႃႇ၊ ပေႃးၵေႃႈလႆႈပေႃး 1 လိူၼ် ၵူၺ်းၵႃႈ ဢဝ် 1 ပီ ၵူၺ်းၵႃႈ ၼႂ်းၶၢဝ်းတၢင်း 1 ပီၼၼ်ႉ ပေႃးပႆႇမီးၵူၼ်းမႃးပုၼ်ႈၼႃႇ ယႃႇပေႁိပ်ႈၵႂႃႇတၢင်းလႂ်ၼႃႇ ယူႇဝႆႉၼႂ်းၵမ်မိုဝ်းႁဝ်းၶႃႈလူး။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ တႆးႁဝ်းၶႃႈၼႆႉ ဢၼ်ၵူဝ်ႁဵတ်းသိုၵ်းၼႆႉ မၼ်းၵူဝ်တီႈၼႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဵတ်းသိုၵ်းၼႆႉ လၢႆပီတေလႆႈပေႃးၼႆ ႁဝ်းၶႃႈဢမ်ႇလႆႈႁူႉၼေႃႈ ဝႃႈတေလၢႆပီတေလႆႈပေႃး။ တႄႉတႄႉမၼ်းၼႆႉ ပေႃးသိုၵ်းတႆးႁဝ်းပဵၼ်ၸုမ်းလဵဝ်ၼႆ ပေႃး 5 ပီၵေႃႈ 5 ပီလႄႈ ႁိုဝ်ၵေႃႈ ၵူၼ်းမႂ်ႇၼႆႉ မၼ်းၶိုၼ်းၵိူတ်ႇမႃး ယႂ်ႇမႃး ၵူႈဝၼ်းၵူႈဝၼ်းဢႃႈ။ မၼ်းတိုၼ်းမီးၵူၼ်းပုၼ်ႈၼႆႉလႄႈ။ ဢၼ်မိူဝ်းၵႂႃႇၼၼ်ႉ ဢမ်ႇၸႂ်ႈဝႃႈ ပွႆႇမၼ်းမိူဝ်းလၢႆလၢႆ ဢမ်ႇႁဵတ်းသင် ဢမ်ႇၸႂ်ႈ။ ဢၼ်မိူဝ်းၵႂႃႇၸိူဝ်းၼၼ်ႉ မိူဝ်းပဵၼ်သၢႆၶၢဝ်ႇသၢႆလပ်ႉပၼ်ႁဝ်းလႄႈ ၸွႆႈၵၢၼ်တပ်ႉသိုၵ်းႁဝ်းလႆႈလူး၊ မိူဝ်းၸွႆႈပေႃႈၸွႆႈမႄႈ ၸွႆႈပီႈၸွႆႈၼွင်ႉလႄႈ။ မိူဝ်ႈလဵဝ်ၼႆႉ ၼင်ႇႁိုဝ်သိုၵ်းႁဝ်းတေၼမ်ၼႆ ၸူးဝႆႉၼႂ်းထိူၼ်ႇၼႆႉ ၶႂ်ႈဝႃႈၵူႈတီႈဢႃႈၼႃႇ၊ ၼႂ်းႁူၺ်ႈၼႂ်းလွႆ မီးၵူႈတီႈဢႃႈ သိုၵ်းတႆးၼႆႉ။ ၵူၺ်းၵႃႈ မၼ်းသမ်ႉပႆႇပဵၼ်ဢၼ်လဵဝ်ၵၼ်ၼႆလႄႈ ၵူၼ်းမိူင်းႁဝ်းၼႆႉ တိုၵ်ႉပႆႇမီးလွင်ႈဢုၼ်ႇၸႂ်ၼႃႇ။ ပေႃးသိုၵ်းတႆးႁဝ်းပဵၼ်ဢၼ်လဵဝ်ၼႆလႄႈ လူဝ်ႇမီးၶဝ်ႈၼမ်ၼမ် ပႂ်ႉလဵင်ႉၵႂႃႇဝႃႈ သိုၵ်းႁဝ်းၼႆႉ မၼ်းတေမိူဝ်းၼမ်တႄႉတႄႉၼေႃႈ။ ဢၼ်မႃးႁႃၵိၼ် ႁႃၵၢၼ်ႁႃငိုၼ်းၼႆႉ မၢင်ၵေႃႉၼႆႉ မၼ်းပေႃးယူႇပေႃးၵိၼ်ဢဝ်ဝၼ်းဝၼ်းၼႃႇ ၵႃႈႁေႃႈၵႃႈႁွႆၼႆႉ လၢႆၸိူဝ်ႉလၢႆလွင်ႈ လၢႆၸႂ်ႉလၢႆၸၢႆႇၼမ်ၼႃႇ။ ၵႃႈဝႃႈ ပၼ်ပေႃႈပၼ်မႄႈ ပၼ်ပီႈပၼ်ၼွင်ႉဝႃႈ ၵႃႈဝတ်းၵႃႈဝႆႈဝႃႈၼႆ မၼ်းၶႂ်ႈယူႇယၢပ်ႇဝႃႈ ယူႇမိူင်းပိူၼ်ႈၼႆၶႃႈၼႃႇ။ မၼ်းၵေႃႈ မၼ်းပႆႇမီးတၢင်းလိူၵ်ႈတီႈလီလိူဝ်ၼႆၼႃႇ။ ယွၼ်ႉၼၼ်လႄႈ တႄႇဝႃႈ ႁဝ်းၶႃႈၶႂ်ႈႁၼ် တပ်ႉသိုၵ်းတႆးႁဝ်းၶႃႈၼႆႉ ပဵၼ်ၸုမ်းလဵဝ်ၵၼ် ဢဝ်ၶၢဝ်းယၢမ်းတီႈဢၼ်ဝၢၼ်ႈမိူင်းပိူၼ်ႈ မီးလွင်ႈ ၵုမ်းထိင်းႁၢဝ်ႈႁႅင်းၼၼ်ႉၼႆႉ ၼင်ႇႁိုဝ်တေပႆ တပ်ႉသိုၵ်းႁဝ်းတေပႆႁွင်ႉႁပ်ႉ ႁဵတ်းပိူင်မၼ်းမႃး ႁႂ်ႈတႆးႁဝ်း ပေႃးပဵၼ်တပ်ႉသိုၵ်းလုၵ်ႈလဵဝ်ၼႆလႄႈ ႁဵတ်းပိူင်မၼ်းမႃး ၵူၼ်းၸၢႆးၵူႈၵေႃႉ တိုၼ်းတေလႆႈႁဵတ်းသိုၵ်းၵူႈႁိူၼ်း တိုၼ်းတေလႆႈသိုၵ်းၵူႈၵေႃႉ ၼိုင်ႈၵေႃႉၼႆႉ 3 ပီၼႆႉ 5 ပီၼႆႉ တူၵ်းလူင်းၵၼ် ပေႃးထိုင် 5 ပီၵေႃႈ ပွႆႇမိူဝ်းၵႂႃႇယဝ်ႉၼႃႇ။ ပေႃးထိုင် 3 ပီၼႆႉ ပေႃးတူၵ်းလူင်း 3 ပီၵေႃႈ 3 ပီပွႆႇမိူဝ်းၵႂႃႇ။ ၵူၺ်းၵႃႈ ၵေႃႉဢႃႇယုမၼ်းထိုင်မႃးၼၼ်ႉ မၼ်းတိုၼ်းတေလႆႈမႃးႁဵတ်းဢႃႈ။ မၼ်းလူဝ်ႇႁဵတ်းပိူင်ၸိူင်ႉၼႆၶႃႈ။ ပေႃးဢမ်ႇပဵၼ်တပ်ႉသိုၵ်းလုၵ်ႈလဵဝ်ၵၼ်တႄႉ တႃႇတေႁဵတ်းလႆႈၼၼ်ႉ ဢမ်ႇပဵၼ်လႆႈ။